ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SK Tai IT Channel ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် လိၵ်ႈထႆးၵႂၢမ်းထႆးၸိူဝ်းမေႃဝႆးၼႆႉၶႃႈၼေႃႈ။ ဢေႃႈၶႃႈ ယွၼ်းတုင်းတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆႉၶႃႈၼေႃႈ ၵေႃႈယႃႇလိုမ်းတဵၵ်းတိတ်းတၢမ်း Subscribe ပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမႃးသွၼ်ၵဵဝ်ႇၵပ်းလူၺ်ႈလိၵ်ႈထႆးၼႆႉၶႃႈၼေႃႈ တွၼ်ႈၽိုၵ်းတႅမ်ႈၼႆႉၶႃႈၼေႃႈ ထိုင်မႃးတွၼ်ႈထီႉ 36 ယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းၵၢၼ်ႁဵၼ်းလိၵ်ႈထႆးၼႆႉၶႃႈၼေႃႈ ၵႂၢမ်းထႆးၼႆႉၶႃႈၼေႃႈ ႁဝ်းၶႃႈ ၽႂ်ၵႆႉဢၢၼ်ႇၼႆႉၶႃႈၼေႃႈ ၵႆႉတႅမ်ႈၼႆႉၶႃႈၼေႃႈ ၵေႃႈတေၸိူဝ်းမေႃၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ၵၢၼ်ႁဵၼ်းၽႃႇသႃႇထႆးၼႆႉၶႃႈၼေႃႈ မၼ်းဢမ်ႇတေႁဵတ်းၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈၼိုင်ႈၼႆႉၼႆႉၶႃႈၼေႃႈ ႁဝ်းၶႃႈလူဝ်ႇလႆႈၽိုၵ်းတႅမ်ႈလႄႈ တွင်းဢဝ်တူဝ်မႄႈလိၵ်ႈ 44 တူဝ်ၵွၼ်ႇၼႆႉၶႃႈၼေႃႈ။ ႁဝ်းၶႃႈတေလႆႈမီးပၢပ်ႈၼႆႉၶႃႈၼေႃႈ ပၢပ်ႈလိၵ်ႈ တီႈပိူၼ်ႈၶၢႆၼႆႉၶႃႈၼေႃႈ တေမီးၵဵဝ်ႇၵပ်းလွင်ႈသွင်ၽႃႇသႃႇၼႆႉၶႃႈၼေႃႈ။ ႁဝ်းၶႃႈတေလႆႈႁဵၼ်း ၵေႃႉၵႆႇ ၶေႃႈၶႆႇၼႆႉၶႃႈၼေႃႈ 44 တူဝ်ႁႂ်ႈယဝ်ႉၵွၼ်ႇၼႆႉၶႃႈၼေႃႈ ႁႂ်ႈတွင်းၵူႈတူဝ်တူဝ်ၵွၼ်ႇၼႆႉၶႃႈၼေႃႈ။ ႁဝ်းၸင်ႇတေမႃးဢဝ်သေၼႆႉၶႃႈၼေႃႈ လေႃးၵၼ်ၵႂႃႇ ႁႂ်ႈမၼ်းပဵၼ်တူဝ်လိၵ်ႈမိူၼ်ၸိူင်ႉၼင်ႇလိၵ်ႈတႆးႁဝ်းၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ တေလႆႈၵႃႈၶႃႈငႃႈဢွၼ်တၢင်းၼႆႉၶႃႈၼေႃႈ ၸင်ႇတေၸၢင်ႈၵႂႃႇသႂ်ႇတိုတ်ႉၼိုင်ႈတိုတ်ႉသွင်မၼ်းပႃးၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးၶၼ်ႈတွၼ်ႈထီႉသွင်ၼႆႉၶႃႈၼေႃႈ လူဝ်ႇၵႆႉတႅမ်ႈၼႆႉၶႃႈၼေႃႈ လူဝ်ႇၵႆႉၽိုၵ်းတႅမ်ႈၽိုၵ်းဢၢၼ်ႇၼမ်ၼမ်ၼႆႉၶႃႈၼေႃႈ တေၸိူဝ်းတွင်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တွၼ်ႈထီႉသၢမ်ၼႆႉၶႃႈၼေႃႈ ၶၼ်ႈတွၼ်ႈထီႉသၢမ် လူဝ်ႇႁတ်းလၢတ်ႈႁတ်းၸႃၼႆႉၶႃႈၼေႃႈ။ ပေႃးႁဝ်းၵႂႃႇၺႃးၵူၼ်းထႆး ဢမ်ႇၼၼ်ၵေႃႈ တႆးၵေႃႉတီႈႁဵၼ်းလိၵ်ႈထႆးၸွမ်းၵၼ်ၸိူဝ်းၼၼ်ႉၼႆႉၶႃႈၼေႃႈ ၵေႃႈၽိုၵ်းလၢတ်ႈၸွမ်းၵၼ်ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ တေၸိူဝ်းမေႃၼႆႉၶႃႈၼေႃႈ။ ဢေႃႈၶႃႈၼေႃႈ ယဝ်ႉၵေႃႈ မိူဝ်ႈၼႆႉၵေႃႈတေမီးႁူဝ်ၶေႃႈၼႆႉၶႃႈၼေႃႈ ၶႃႈလႄႈ ၶႃႈၼႆႉၶႃႈၼေႃႈ တေမီး ၶေႃးဢႃးၶႃးၼႆႉၶႃႈၼေႃႈ တေမီးမႆႉထူဝ်းလႄႈမႆႉဢဵၵ်ႇၼႆႉၶႃႈၼေႃႈ။ ဢေႃႈၶႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈၸႂ်ႉဢမ်ႇထုၵ်ႇၼႆႉၶႃႈၼေႃႈ မႆႉထူဝ်းမႆႉဢဵၵ်ႇၼႆႉၶႃႈၼေႃႈ ပေႃးႁဝ်းၶႃႈၸႂ်ႉဢမ်ႇထုၵ်ႇတီႈၼႆႉၶႃႈၼေႃႈ မၼ်းၵေႃႈ ၵႂၢမ်းမၢႆမၼ်းၵေႃႈတေပႅၵ်ႇပိူင်ႈၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉ ၶေႃးဢႃးၶႃးၼႆႉၶႃႈၼေႃႈ မႆႉဢဵၵ်ႇ ၶႃႈ ဢၼ်ၼႆႉၼႆႉၶႃႈၼေႃႈ ၶေႃးဢႃးၶႃး မႆႉဢဵၵ်ႇ မႆႉထူဝ်းၶႃႈၼႆႉၶႃႈၼေႃႈ ၶႃႈ ဢၼ်ၼႆႉတေပွင်ႇဝႃႈ ၵႃႉၶၢႆၼႆႉၶႃႈၼေႃႈ ၵႃႉၶၢႆၼႆႉၶႃႈၼေႃႈ ပေႃးပိူၼ်ႈတႅမ်ႈ လွင်ႈၵႃႉလွင်ႈၶၢႆသင်သိင်ၸိူဝ်းၼႆႉၼႆႉၶႃႈၼေႃႈ တေသႂ်ႇ ၶေႃးဢႃးၶႃး မႆႉထူဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ ၵႃႉၶၢႆၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈပဵၼ် ၶေႃးဢႃးၶႃး မႆႉဢဵၵ်ႇ ၶႃႈၼႆႉၶႃႈၼေႃႈ ဢၼ်ၼႆႉပဵၼ်ၶႃႈ ဢၼ်ၼႆႉတေပဵၼ် မုၼ်းလၶႃႉၼႆႉၶႃႈၼေႃႈ ပဵၼ်မုၼ်းလၶႃႉ မုၼ်းလၶႃႉၼႆႉၶႃႈၼေႃႈ တေပဵၼ် မႃႉတိုတ်ႉသွင် လႃႉၽႅတ်ႈၼႆႉၶႃႈၼေႃႈ တေပဵၼ်မုၼ်းၼႆႉၶႃႈၼေႃႈ လၶႃႉၼႆႉၶႃႈၼေႃႈ မုၼ်းလၶႃႉၼႆႉၶႃႈၼေႃႈ ပိူၼ်ႈတေဢၢၼ်ႇၸိူင်ႉၼႆၶႃႈၼေႃႈ ပဵၼ်ၵဵဝ်ႇၵပ်းလူၺ်ႈလွင်ႈၵႃႈၶၼ်ၼႆႉၶႃႈၼေႃႈ ၵႃႈၶၼ် ၶွင်သီလွင်ႈလွင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶဝ်လႆႈဢဝ်မႃးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ပုင်ႇတႅၵ်ႈမၼ်းၼႆႉၶႃႈၼေႃႈ ပုင်ႇၸၢမ်ႇမၼ်းၵေႃႈတေပဵၼ် ၽေႃႉၶႃႉမႄႈၶႃႉၼႆႉၶႃႈၼေႃႈ ၽေႃႉၶႃႉမႄႈၶႃႉၼႆႉၶႃႈၼေႃႈ ၵေႃႈတေဢဝ် ၶေႃးဢႃးၶႃး မႆႉထူဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ ပေႃႈၵႃႉၼႆႉၶႃႈၼေႃႈ မႄႈၵႃႉၼႆႉၶႃႈၼေႃႈ ပေႃးၽေႃႉၶႃႉမႄႈၶႃႉၼႆႉၵေႃႈတေပဵၼ် ပေႃႈၵႃႉမႄႈၵႃႉၼႆႉၶႃႈၼေႃႈ ပေႃႈၵႃႉမႄႈၶၢႆၼႆႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈ ၵၢၼ်ၵႃႉၵၢၼ်ၶၢႆၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး သိၼ်ၶႃႉၼႆႉၶႃႈၼေႃႈ ပေႃးပိူၼ်ႈဝႃႈ သိၼ်ၶႃႉၼႆႉၵေႃႈတေပဵၼ် ၵုၼ်ႇၵႃႉတၢင်းၶၢႆၼႆႉၶႃႈၼေႃႈ သိၼ်ၶႃႉၼႆႉၶႃႈၼေႃႈ သိၼ်ၶႃႉၼႆႉၵေႃႈတေပဵၼ် ၶေႃးဢႃးၶႃး မႆႉထူဝ်းၶႃႈ မိူၼ်ၵၼ်ၼႆႉၶႃႈၼေႃႈ ဢမ်ႇၸႂ်ႉမႆႉဢဵၵ်ႇၼႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၵုၼ်ႇၵႃႉတၢင်းၶၢႆၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈတႅမ်ႈ တေတႅမ်ႈ ၶႃႉၶႃႉၶၢႆၶၢႆၼႆႉၶႃႈၼေႃႈ ၶႃႉၶႃႉၶၢႆၶၢႆ တီႈၼႆႈၵေႃႈတေပွင်ႇဝႃႈ ၵႃႉၵႃႉၶၢႆၶၢႆၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေၵဵဝ်ႇၵပ်းလူၺ်ႈ ၶေႃးဢႃးၶႃးၼႆႉၶႃႈၼေႃႈ မႆႉထူဝ်းၶႃႈၼႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈ ၶႃႉၶႃႉၶၢႆၶၢႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး ဝၼ်းဢိတ်းဝၼ်းဢိတ်းၼႆႉၶႃႈၼေႃႈ ဢဝ်မႃးသပ်းလႅင်းၼႄၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် မုၼ်းလၶႃႉၼႆႉၶႃႈၼေႃႈ မုၼ်းလၶႃႉၼႆႉ ၵဵဝ်ႇၵပ်းၵႃႈၶၼ်ၼႆႉၶႃႈၼေႃႈ မိူၼ်ၸိူင်ႉႁဝ်းၶႃႈတေတႅမ်ႈဝႃႈ ၶႃႈၼမ်ႉၼႆႉၶႃႈၼေႃႈ ၶႃႈၾႆးၼႆႉၶႃႈၼေႃႈ ဢၼ်ၼႆႉ ၶႃႈၼမ်ႉၼႆႉၶႃႈၼေႃႈ ၶေႃးဢႃးၶႃး မႆႉဢဵၵ်ႇၶႃႈၼႆႉၶႃႈၼေႃႈ ၼေႃးဢမ်းၼမ်ႉၼႆႉၶႃႈ မႆႉထူဝ်းၼမ်ႉၼႆႉၶႃႈၼေႃႈ ၵေႃႈတေပဵၼ် ၶႃႈၼမ်ႉ ယဝ်ႉၵေႃႈ ၶႃႈၾႆးၼႆႉၶႃႈၼေႃႈ ၶေႃးဢႃးၶႃး မႆႉဢဵၵ်ႇၶႃႈ ၽေႃးဢႆးၾႆးၼႆႉၶႃႈၼေႃႈ ၾေႃးဢႆးၾႆး ၶႃႈၾႆးၼႆႉၶႃႈၼေႃႈ ၵေႃႈတေပဵၼ် ၵႃႈၼမ်ႉၵႃႈၾႆးၼႆႉၶႃႈၼေႃႈ ယဝ်ႉၵေႃႈတေပဵၼ် ၶႃႈၶၼူမ်ၼႆႉၶႃႈၼေႃႈ ဢၼ်ၼႆႉၶဝ်တေႁွင်ႉ ၶၼူမ်ၼႆႉၶႃႈၼေႃႈ ၶႃႈ ဢၼ်ၼႆႉပဵၼ်ၶ ယဝ်ႉၵေႃႈတေမီး ၼေႃးမေႃး ၼူမ်ၼႆႉၶႃႈၼေႃႈ ၶၼူမ်ၼႆႉၶႃႈၼေႃႈ ၶဝ်တေတႅမ်ႈၸိူင်ႉၼႆၶႃႈၼေႃႈ ၶႃႈၶၼူမ်ၼႆႉၶႃႈၼေႃႈ ၵႃႈၶဝ်ႈမုၼ်းၼႆႉၶႃႈၼေႃႈ မိူၼ်ၸိူင်ႉႁဝ်းၶႃႈတေတႅမ်ႈၼႆႉၶႃႈၼေႃႈ ၵႃႈတၢင်းၵိၼ်တၢင်းယမ်ႉ ၵႃႈႁွင်ႈၵႃႈႁေႃၼႆႉၶႃႈၼေႃႈ ၵႃႈဢီႈသင်သေဢမ်ႇဝႃႈၼႆႉၶႃႈၼေႃႈ ပေႃးႁဝ်းၶႃႈၸၢႆႇၼႆႉၶႃႈၼေႃႈ ၶႃႈၽႃႇသီႇၼႆႉၶႃႈၼေႃႈ ၶႃႈၽႃႇသီႇ ၶႃႈထမ်းပၢတ်ႇ ၶႃႈထမ်းၼဵမ်ၼႆႉၶႃႈၼေႃႈ ၵေႃႈၵဵဝ်ႇၵပ်းလူၺ်ႈ လွင်ႈ ၵႃႈၶၼ် တီႈမၼ်းမီး ၶႃႈ ၼႆၶႃႈၼေႃႈ။ မီးၵႃႈမီးၶၼ်ၼၼ်ႉၵေႃႈ တေဢဝ် ၶေႃးဢႃးၶႃး မႆႉထူဝ်း ၶႃႈ ဢၼ်ၼႆႉတႅမ်ႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးသွင်တူဝ်ၼႆႉ မႃးတႅၵ်ႈၼိူင်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ ၶေႃးဢႃးၶႃး မႆႉထူဝ်း ၶႃႈ ယဝ်ႉၵေႃႈ တေမီး မႆႉဢဵၵ်ႇ ၶႃႈ ၼႆၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈ တေပဵၼ်ၽွၼ်းလီ တွၼ်ႈတႃႇ ဢူၺ်းၵေႃႉၶဝ် ပီႈၼွင်ႉၼွင်ႉ ၸိူဝ်းသူင်ၸႂ်လိၵ်ႈထႆး ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်သုတ်းၵႂႃႇ ၼႆၶႃႈၼေႃႈ။ တွၼ်ႈ 36 ၼႆၶႃႈၼေႃႈ။ တေမီးၶလိပ်ႉ 37 38 မႃးတိၵ်းတိၵ်း ၼႆၶႃႈၼေႃႈ။ ပေႃးမီးၶၢဝ်းယၢမ်း ၶႃႈၵေႃႈ တေၶတ်းၸႂ်ႁဵတ်းၶလိပ်ႉဢွၵ်ႇမႃးၼမ်ၼမ် ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ယႃႇပေလိုမ်းပၼ်ႁႅင်း ၼႆၶႃႈၼေႃႈ။ တဵၵ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄး ၼႆၶႃႈၼေႃႈ။ မႂ်ႇသုင်ၶႃႈ။